မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းၵဵဝ်ႇၵပ်းလွင်ႈမိူင်းၶႄႇသၢမ်တွၼ်ႈ မႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶွမ်ႇပၼီႇဢၼ်ၼိုင်ႈ ဢဝ်ငိုၼ်းတင်းၼမ် ၸႅၵ်ႇမႅင်ႇပၼ်ၽူႈႁၢပ်ႇၵၢၼ် ၼႂ်းဝၼ်းၵိၼ်လဵင်ႉၵိၼ်ၵျေႃႇၶွပ်ႈပီ။ ၶၢဝ်ႇထႅင်ႈတွၼ်ႈၼိုင်ႈ လူမ်းလႅင်ႉလူင် ၾုၼ်ႇၶႂၼ်း ၽတ်ႉၶဝ်ႈမိူင်းၶႄႇႁၢဝ်ႈႁႅင်း။ ၶၢဝ်ႇထႅင်ႈတွၼ်ႈၼိုင်ႈ ႁဵတ်းလီဢမ်ႇလႆႈလီ ၵႂႃႇၸွႆႈပိူၼ်ႈ သမ်ႉၺႃးပိူၼ်ႈၵၢဝ်ႇၼႄၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၶွမ်ႇပၼီႇတီႈၼိုင်ႈၼေႃႈ ဢဝ်ငိုၼ်းတင်းၼမ်တင်းလၢႆ ၸႅၵ်ႇမႅင်ႇပူဝ်ႇၼတ်ႉပၼ်ၽူႈႁၢပ်ႇၵၢၼ်။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွမ်ႇပၼီႇ ႁိူဝ်ႇၼၢၼ်ႇၶွႆႉသၢၼ်းၵရုပ်ႉၶႃႈ သၢင်ႈလွင်ႈတိုၼ်ႇတႃတိုၼ်ႇၸႂ်ပၼ်ၽူႈႁၢပ်ႇၵၢၼ် ၼႂ်းပၢင်ၵိၼ်ၵျေႃႇၶွပ်ႈပီ ဝၢႆးလင်သေ ဢဝ်ငိုၼ်းမၢင်ပၢၵ်ႇၼႆႉၼႃ ဢဝ်မႃးသိုဝ်ႉၸႅၼ်ႇထႅဝ်ၼိူဝ်ၽိူၼ်တၢင်းယၢဝ်းၼႆႉ မွၵ်ႈလၢႆသိပ်းမဵတ်ႉၶႃႈ။ မၵ်းမၼ်ႈပၼ်ၽူႈႁၢပ်ႇၵၢၼ် 15 မိၼိတ်ႉၼၼ်ႉ ႁႂ်ႈၵႂႃႇယိပ်းဢဝ်ငိုၼ်း ၽႂ်လႆႈၵႃႈႁိုဝ်ၵေႃႈ လႆႈၵႂႃႇၵႃႈၼၼ်ႉၼႆၼေႃႈ။ မၢင်ၵေႃႉၼႆႉ တၼ်းလႆႈထိုင် 100,000 ယႂၼ်ႇၼေႃႈ ပေႃးတူၵ်းငိုၼ်းထႆးၵေႃႈ 4.5 သႅၼ်ဝၢတ်ႇ။ မၢင်ၸိူဝ်းၵေႃႈ လႆႈဢမ်ႇထိုင်ၶႃႈ ၵမ်ႈၼမ်တႄႉၵေႃႈ လႆႈတႅမ်ႇလိူဝ်သေ 50,000 ယႂၼ်ႇၼႆၶႃႈ။ ပီၼႆႉၼႆႉၶႃႈ ၶွမ်ႇပၼီႇၼႆႉၵေႃႈ လႆႈၸတ်းၽိူၼ်တၢင်းၵိၼ် တူဝ်ႉၸိၼ်း ဢၼ်ဝႃႈၼၼ်ႉ 800 ၽိူၼ် မီးၽူႈႁၢပ်ႇၵၢၼ်ၶဝ်ႈႁူမ်ႈ 7,000 ၵေႃႉၶႃႈ။ ႁူမ်ႈငိုၼ်းတိုၼ်းပူဝ်ႇၼတ်ႉ ၼႂ်းပွၵ်ႈၵမ်းၼႆႉၼႆႉၶႃႈၼႃ 180 လၢၼ်ႉယႂၼ်ႇ တူၵ်းငိုၼ်းထႆးယူႇ 820 လၢၼ်ႉဝၢတ်ႇၶႃႈ။ တူဝ်ငိုၼ်းၵူၺ်းၼႆႉ 60 လၢၼ်ႉယႂၼ်ႇၼႆဢေႃႈ။ ၽူႈၵေႃႇတင်ႈၶွမ်ႇပၼီႇဢၼ်ၼႆႉၼႆႉၶႃႈၼႃ ၵူၼ်းတင်းၼမ်ၵေႃႈ ဢွၼ်ၵၼ်ယွင်ႈဢၢမ်းဝႃႈ ပဵၼ်ၽူႈမီးၼမ်ႉၸႂ်လီ မီးမႅတ်ႉတႃႇ တၢင်းထႆးၶဝ်တေႁွင်ႉဝႃႈ သၢႆပေႇၼႆၶႃႈၼေႃႈ။ ဢဝ်ငိုၼ်းတင်းၼမ်တင်းလၢႆ ၸႅၵ်ႇမႅင်ႇပၼ် ပၼ်သူးပၼ် ငိုၼ်းပူဝ်ႇၼတ်ႉ ၽူႈႁၢပ်ႇၵၢၼ်ၼႆၶႃႈ။ လွင်ႈတၢင်းတီႈဢၼ်ဢဝ်ငိုၼ်းတင်းၼမ်တင်းလၢႆ မႃးၸႅၵ်ႇမႅင်ႇၼႆႉတႄႉၵေႃႈ ၶႂ်ႈၸွႆႈထႅမ်ပၼ် ၽူႈႁၢပ်ႇၵၢၼ် တီႈဢၼ်မီးၼီႈမီးၶွတ်ႇၶႃႈၼေႃႈ။ မၢင်ၸိူဝ်းၵေႃႈ ၽွၼ်ႇႁိူၼ်း သိုဝ်ႉႁိူၼ်းဝႆႉ သိုဝ်ႉလူတ်ႉၵႃးဝႆႉ ဝႃႈသင်ဝႃႈၸိူဝ်းၼႆႉၼႆ ပိူဝ်ႈတႃႇၸၢင်ႈၸွႆႈလူတ်းယွမ်းပၼ် ငိုၼ်းၸႂ်ႉၸၢႆႇၵူၼ်းႁၢပ်ႇၵၢၼ် ႁဵတ်းၼႆၶႃႈ။ ၼွၵ်ႈလိူဝ်သေပၼ်ငိုၼ်းပူဝ်ႇၼတ်ႉ ၵွၼ်ႈယႂ်ႇၵွၼ်ႈလူင်ၸိူင်ႉၼႆယဝ်ႉၼႆ ၶွမ်ႇပၼီႇၼႆႉ ယင်းမီးလွင်ႈတူၺ်းထိုင်ပၼ်ၽူႈႁၢပ်ႇၵၢၼ်ၼေႃႈ ဢမ်ႇဝႃႈတေပဵၼ် ဝၼ်းၼၢင်းယိင်းၼေႃႈ လွင်ႈၼၢင်းယိင်းဝႃႈ ငိုၼ်းၸွႆႈထႅမ်ၶိင်ႇၶၢဝ်းႁွၼ်ႉၶၢဝ်းမၢႆဝႃႈ မွပ်ႈငိုၼ်းပၼ်ပေႃႈမႄႈၽူႈႁၢပ်ႇၵၢၼ်ဝႃႈ ၸိူဝ်းၼႆႉၼႆဢေႃႈ။ ပၢႆးဝူၼ်ႉၶွမ်ႇပၼီႇဢၼ်ၼႆႉၼႆႉၶႃႈၼႃ ပေႃးဝႃႈလႆႈၼမ်ႉမျၢတ်ႈမႃး 1 ယႂၼ်ႇ မႅင်ႇပၼ်ၽူႈႁၢပ်ႇၵၢၼ် 0.8 ယႂၼ်ႇ။ မိူဝ်ႈပီ 2024 ၼၼ်ႉ လႆႈၼမ်ႉမျၢတ်ႈၼမ်ႉတွၼ်းမႃး 260 လၢၼ်ႉယႂၼ်ႇ ယဝ်ႉၵေႃႈ ၸႅၵ်ႇမႅင်ႇၽူႈႁၢပ်ႇၵၢၼ်ၼႆႉ 170 လၢၼ်ႉယႂၼ်ႇၼႆဢေႃႈ။ တေလႆႈဝႃႈ ၶွမ်ႇပၼီႇဢၼ်ၼႆႉတႄႉၵေႃႈ ယဵၼ်းပဵၼ်ၶွမ်ႇပၼီႇတူဝ်ယၢင်ႇတီႈလီပၼ် တွၼ်ႈတႃႇၶွမ်ႇပၼီႇလၢႆလၢႆဢၼ် တီႈၼႂ်းမိူင်းၶႄႇယူႇယဝ်ႉ ဝႃႈၸိူင်ႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ မၢင်ၸိူဝ်းၵေႃႈဝႃႈ ဢလူၺ်း ၶဝ်ၼၼ်ႉၵၢမ်ႇလီၵႄႈၼေႃႈ ဝႃႈသင်ဝႃႈၸိူင်ႉၼႆၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈပဵၼ် ၽေးသၽႃႇဝၶႃႈ လူမ်းလႅင်ႉလူင် ၾုၼ်ႇၶႂၼ်းၼႆႉ ၽတ်ႉၶဝ်ႈတီႈမိူင်းၶႄႇႁၢဝ်ႈႁႅင်း မိူဝ်ႈဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼႆႉၶႃႈ။ လူမ်းလႅင်ႉလူင်ၾုၼ်ႇၶႃႈၼေႃႈ တေလႆႈဝႃႈပဵၼ်ၾုၼ်ႇပဵၼ်သၢႆးၸိူင်ႉၼႆ ၽတ်ႉၶဝ်ႈတီႈဝဵင်းလူင်ပၵ်ႉၵိင်ႇ ပေႇၸိင်း မိူင်းၶႄႇ တေလႆႈဝႃႈႁၢဝ်ႈႁႅင်းတႄႉၼႆၶႃႈဢေႃႈ။ ၼႃႈၾႃႉၼႃႈမိူင်းၵေႃႈ သမ်ႉပေႃးပဵၼ်သီလိူင်ၶွၼ်ႇလူင်ၵႂႃႇ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ႁႂ်ႈငိူင်ႉလွင်ႈဢွၵ်ႇတၢင်းၼွၵ်ႈ လွင်ႈဢွၵ်ႇၶၢဝ်းတၢင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈၽွင်းဝၢႆးဝၼ်းၼႆႉ သမ်ႉလႆႈၵိူတ်ႇၶိုၼ်ႈပိူင်ပဵၼ်လၢၵ်ႇလၢႆး တႃဝၼ်းၼႆႉ ယဵၼ်းပဵၼ်သီသွမ်ႇတွင်ႉၾႃႉၵႂႃႇၸိူင်ႉၼႆ ဢၼ်ပဵၼ်တွင်ႉၾႃႉသမ်ႉပဵၼ်သီလိူင်ဝႆႉ ၸိူင်ႉၼင်ႇႁဝ်းႁၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၾုၼ်ႇ ပဵၼ်သၢႆးဝႃႈၸိူဝ်းၼႆႉၼႆဢေႃႈ။ ဢၼ်ပဵၼ်ၾုၼ်ႇၵႂၼ်း PM 10 တႄႉၵေႃႈ မၢင်ပိုၼ်ႉတီႈၼႆႉၶႃႈၼႃႇ ပူၼ်ႉ 1,000 မၢႆၶရူဝ်ႇၵရၢမ်း တေႃႇလုၵ်ႈဝၢတ်ႇမဵတ်ႉ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၼႄႉၼမ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ငိူင်ႉလွင်ႈၵႂႃႇတၢင်းၼွၵ်ႈ ဢမ်ႇၼၼ်ၵေႃႈ လွင်ႈႁဵတ်းတၢင်းသၢင်ႈ လွင်ႈတူင်ႉၼိုင် ၵၢင်ပၢင်ႇၼွၵ်ႈႁိူၼ်းဝႃႈၸိူဝ်းၼႆႉ ႁဵတ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈပဵၼ်တီႈမိူင်းၶႄႇၶႃႈ။ ႁဵတ်းလီၵေႃႈဢမ်ႇလႆႈလီၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်တီႈသႅင်ႇလၢၼ်ႉတီႈၼိုင်ႈ တီႈၼႂ်းဝဵင်းၶျဵင်းယၢင်းၶႃႈ ဝဵင်းလူင်ႁူဝ်ပႆႇ မိူင်းၶႄႇ မီးၽူႈယိင်းၵေႃႉၼိုင်ႈ ၶတ်းၸႂ်တီႈတေၵၢၼ်းၶိုၼ်ႈႁေၵေႃႈ ၵၢၼ်းၶိုၼ်ႈႁေ မႅၼ်ႈတူၵ်းတီႈသုင်ၸိူင်ႉၼႆၶႃႈ။ ယဝ်ႉၵေႃႈ မီးၼၢင်းယိင်းထႅင်ႈၵေႃႉၼိုင်ႈ ၶတ်းၸႂ်တီႈတေၸၼ်ဝႆႉၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးၽူႈၸၢႆးလႄႈၽူႈယိင်းထႅင်ႈသွင်ၵေႃႉ မႃးႁိမ်းႁွမ်းၼၼ်ႉ ၶႃႈလမ်းဝႃႈ လႅပ်ႈတေပဵၼ်ၺၢတ်ႈပီႈၼွင်ႉ ႁဵတ်းၸိူင်ႉၼႆ။ မိူဝ်ႈၽွင်းၼင်ႇၼၼ်ၼၼ်ႉသမ်ႉၼႆႉ မီးၽူႈၸၢႆးၵေႃႉၼိုင်ႈ ဢၼ်တိုၵ်ႉၸုၵ်းတေႃႇၶိဝ်းၸႅၼ်ႇထႅဝ် ပိူဝ်ႈတႃႇႁပ်ႉဢႃႁၢၼ်ဢတၢင်းၵိၼ် ယူႇႁိမ်းႁွမ်းၼၼ်ႉၵေႃႈ လႆႈတႅပ်းတတ်းသိၼ်ၸႂ်ႁႅဝ်ၵေႃႈ ၶဝ်ႈၸွႆႈထႅမ်ၶႃႈ။ ၵေႃႈၶဝ်ႈဢၼ်ယိပ်းသိူဝ်ႈၽူႈယိင်းၵေႃႉၼၼ်ႉသေၵေႃႈ လၢၵ်ႈၸၼ်လူင်း ႁဵတ်းၸိူင်ႉၼႆၼၼ်ႉၼႃႇ။ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ၽူႈယိင်းၵေႃႉၼၼ်ႉၼၼ်ႉ ဢမ်ႇၸၢင်ႈဝႅၼ်တူၵ်းလူင်းတီႈသုင်လႆႈ ႁဵတ်းၼႆၶႃႈ။ မိူဝ်ႈၽွင်းၼင်ႇၼၼ်သမ်ႉၼႆႉ ဢၼ်ပဵၼ်တၢင်ႇတီႈဢၼ်ၽူႈယိင်းၵေႃႉၼၼ်ႉၸုၵ်းၼၼ်ႉသမ်ႉၼႆႉ မၼ်းလႆႈလူမ်ႉ ႁဵတ်းၼႆၼေႃႈ၊ ႁဵတ်းႁႂ်ႈၽူႈယိင်းၵေႃႉၼၼ်ႉၵေႃႈ လူမ်ႉလူင်းမႃးတီႈပိုၼ်ႉႁေ ၵူၺ်းၵႃႈဝႃႈၵေႃႈ မၼ်းၼၢင်းၵေႃႈ လွတ်ႈၽေးၵႂႃႇၶႃႈၼေႃႈ၊ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် မိၼ်ဝႅၼ်တူၵ်းတီႈသုင်ယဝ်ႉ ႁဵတ်းၼႆၵေႃႈ တေလႆႈဝႃႈ ၸွႆႈထႅမ်လႆႈ ၶိုတ်းတၼ်းၶိင်ႇၶၢဝ်းယၢမ်း ႁဵတ်းၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶွင်ၽူႈယိင်းၵေႃႉၼၼ်ႉသမ်ႉ မႃးဝႃႈတီႈၽူႈၸၢႆးဢၼ်ၶဝ်ႈၸွႆႈထႅမ်ဝႆႉၼၼ်ႉဝႃႈ ယွၼ်ႉပိူဝ်ႈသူၸၢႆးၼႆႉယဝ်ႉ ႁဵတ်းႁႂ်ႈၽူႈယိင်းၵေႃႉၼႆႉ လႆႈလူမ်ႉလူင်းမႃးၼႆ ႁဵတ်းၼႆ။ ၵမ်းၼႆႉ ၽူႈၸၢႆးၵေႃႉၼၼ်ႉၵေႃႈဝႃႈ ႁဵတ်းသင်ၼႆ ပဵၼ်သမ်ႉဝႃႈ မၼ်းၸၢႆးၶတ်းၸႂ်တီႈတေ ၶဝ်ႈၵႂႃႇၸွႆႈထႅမ် ႁႄႉႁၢမ်ႈ ၼင်ႇႁိုဝ်ၽူႈယိင်းၵေႃႉၼၼ်ႉ တေဢမ်ႇၸၢင်ႈဝူၼ်ႉပွတ်းႁေၵေႃႈ ဝႅၼ်တူၵ်းတီႈသုင်။ ၵူၺ်းၵႃႈဝႃႈ တၢင်းၾၢႆႇၺၢတ်ႈပီႈၼွင်ႉၼႆႉသမ်ႉ ႁၼ်ဝႃႈ ပဵၼ်ယွၼ်ႉၽူႈၸၢႆးၵေႃႉၼၼ်ႉလႄႈ ႁဵတ်းႁႂ်ႈၽူႈယိင်းၵေႃႉၼၼ်ႉ လူမ်ႉ ႁဵတ်းၼႆၶႃႈဝႃႈ။ ဢိင်ၼိူဝ်ပိူင်ပဵၼ်ၼႂ်းပွၵ်ႈၵမ်းၼႆႉႁေၵေႃႈ ပိူၼ်ႈၵေႃႈဢွၼ်ၵၼ်ဢုပ်ႇဢူဝ်းထဵင်ၵၼ် ၼိူဝ်သိုဝ်ႇတူင်ႇၵူၼ်းယူႇတင်းၼမ်ၶႃႈၼေႃႈ။ မၢင်ၸိူဝ်းၵေႃႈ ဢွၼ်ၵၼ်ယွင်ႈဢၢမ်းၽူႈၸၢႆးၵေႃႉၼႆႉၶႃႈၼေႃႈ တီႈႁတ်းႁေ တႅပ်းတတ်းသိၼ်ၸႂ် ၶဝ်ႈၸွႆႈထႅမ်လႆႈၽူႈယိင်းၵေႃႉၼႆႉ ၼင်ႇႁိုဝ်မၼ်းၼၢင်းသမ်ႉပေႃးတေဢမ်ႇဝူၼ်ႉပွတ်း ႁဵတ်းၼႆ။ မၢင်ၵေႃႉၵေႃႈႁမ်ႉဝႃႈ တီႈတႄႉမၼ်းၼႆႉ ၺၢတ်ႈပီႈၼွင်ႉၼႆႉ လီယိၼ်းၸူမ်းၶွပ်ႈၸႂ်ထိုင်ၽူႈၸၢႆးၵေႃႉၼႆႉၵႂႃႇၼႃႇၼႃႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ သမ်ႉမႃးႁၼ်ၽိတ်းၼိူဝ်ၽူႈၸၢႆးၵေႃႉၼႆႉ ပဵၼ်ၵူၼ်းလီၼႆႉၵေႃႈ မၼ်းၶႂ်ႈယၢပ်ႇဝႆႉတႄႉၼင်ႇၵဝ်ႇဢေႈ ၼႂ်းတူင်ႇဝူင်းမိူဝ်ႈလဵဝ်ၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းတင်းသၢမ်တွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ World Forum ဢွၵ်ႇဝႆႉၼႆၶႃႈ။ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ လွင်ႈတီႈႁဝ်းၶႃႈပဵၼ်ၵူၼ်းၸႂ်လီမီးၼမ်ႉၸႂ်ၼႆႉ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးပိူၼ်ႈႁၼ်ၽိတ်းႁၼ်ပိူင်ႈ ဢၼ်ဝႃႈၼၼ်ႉယဝ်ႉၶႃႈ။ ဝူၼ်ႉယၢပ်ႇဝႆႉၼင်ႇၵဝ်ႇၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉသမ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈဢေႃႈ။ မႂ်ႇသုင်ၶႃႈ။